ႁဵတ်းလႄႈ ဢဝ်ဝႃႈ CSO ၼႆႉ မၼ်းၸၢင်ႈၵႄႈပၼ်ႁႃသင်မၼ်း ၵွပ်ႈပိူဝ်ႈဝႃႈ မၼ်းမႃးၵဵဝ်ႇၵၢၼ်မိူင်းၵၼ် မၼ်းလူဝ်ႇလႆႈမႄးၶိုၼ်းတီႈတႄႉ CSO ဝႃႈ မၼ်းၵႂႃႇႁူပ်ႉၵၼ်ၼႆႉ ၵႄႈပၼ်ႁႃ ဢၼ်မီးပျႃႉသၼႃႇၵၼ်ၼၼ်ႉၼႃႇ။ တီႈတႄႉ CSO ၼႆႉ မိူဝ်ႈလဵဝ်ၼႆႉ ၸၼ်ႉၽူႈၼမ်းၼႆႉ ၶဝ်ၵေႃႈဢုပ်ႇၵၼ်ဢဝ်တႃႇသေႇ။ ၵေႃႈဢုပ်ႇၵၼ်ၼႆႉ တႃႇတေၶိုပ်ႈၼႃႈၼႆႉ မၼ်းယၢပ်ႇၼႃႇ မၼ်းၼႃႇ ၶိုပ်ႈၼႃႈမၼ်းယၢပ်ႇ။ ၵွပ်ႈပိူဝ်ႈႁၢင်ႈၼႆႉ မၼ်းတေလႆႈဢဝ်ၼမ်ႉၸႂ်ၵၼ်ၼႃႇ ၼႆႉၼႃႇ။ ၸႂ်ႈဝႃႈ မိူၼ်ၼင်ႇ CSO ၶဝ် ၶႃႈဢွၼ်ႁဵတ်းမႃးဝႃႈၼႆ လူဝ်ႇလႆႈႁဵတ်းၸိူင်ႉၼႆ လူဝ်ႇႁဵတ်းၸိူင်ႉၼႆဝႆႉ ၵမ်းလိုၼ်းမႃး ၶဝ်ပဵၼ်ၼႆဝႃႈ ၶႃႈပဵၼ်ၸဝ်ႈဢႃႇၼႃႇ ၵမ်းၼႆႉ ႁႂ်ႈဢဝ်ၵၢင်ၸႂ်မၼ်းဝႃႈၵူၺ်း ၼၼ်ႉတေဝႃႈၼႆ မၼ်းထုၵ်ႇၼၼ်ႉၼႃႇ ဝႃႈၶဝ်ၵေႃႈပွႆႇ ၶဝ်ၵေႃႈဢမ်ႇတၵ်ႉသဵင်ၵမ်းၵႃႈ မၼ်းၵပ်းသၢၼ်ၵၼ်ႁေ ယႃႇ မိူဝ်ႈလဵဝ်ၼႆႉ ပွင်ႇဝႃႈ CSO ၼႆႉ ႁၵ်ႉသႃၼမ်ႉၸႂ်ၵၼ် ယႃႇပေႁႂ်ႈယၢႆႈၵၼ် မွၵ်ႈၼၼ်ႉၼႃႇ။ ၵူၺ်းၵႃႈ ဢၼ်ၼႆႉမၼ်းမီးဢႃႈ မိူၼ်ၼင်ႇဝၼ်းၼၼ်ႉ ႁဝ်းလၢတ်ႈၼၼ်ႉၼႃႇ ပေႃးဝႃႈ ၽႂ်ဢွၵ်ႇ CSO ၵေႃႈ ပွင်ႇဝႃႈ မၼ်းႁၼ်ၼွင်ႉၽေႃႈမၼ်းၼႃႇ။ ၽႂ်ယႃႉ CSO ၵေႃႈ ပွင်ႇဝႃႈ မၼ်းႁၼ်ထိုင်ၼိူဝ်ၸိူဝ်ႉၸၢတ်ႈ ၼိူဝ်ၵၢၼ်ၽေႃႈမၼ်း။ ၵွပ်ႈပိူဝ်ႈဝႃႈ ၸိူဝ်းဝၢၼ်ဝႆႉဢႃႈ ပေႃးၸိူဝ်းဝၢၼ်ဝႆႉၼႆ ၽႂ်မႃးထူၺ်ႈၵေႃႈ မၼ်းၵေႃႈမီးတၢင်းၽိတ်းဝႆႉၼႃႇ။ ၽႂ်ထူၺ်ႈဢွၵ်ႇၵေႃႈ မၼ်းၵေႃႈမီးတၢင်းၽိတ်းဝႆႉ မၼ်းၼႃႇ။ လဵဝ်ၼၼ်ႉ ဝႃႈမၼ်းမီးၸိူဝ်းဝႆႉၼႃႇ မၼ်းလူဝ်ႇလႆႈႁဵတ်းၵႂႃႇလီလီ။ ၶဝ်ၶႂ်ႈတိုၵ်းသူၼ်းဝႃႈ ၽူႈမီးပိၺ်ႇၺႃႇ တၢင်းႁူႉတၢင်းႁၼ်ၶဝ်ၵေႃႈ လူဝ်ႇဢဝ်ၸႂ်သႂ်ႇ CSO။ ႁဝ်းလူဝ်ႇမီးၸိၵ်းၸွင်ႈၸိူဝ်ႉၸၢတ်ႈၼႃႇ။ ၵႃႈၸူဝ်ႈႁဝ်းပႆႇမီးၸိၵ်းၸွင်ႈၸိူဝ်ႉၸၢတ်ႈ ပိူၼ်ႈၼႆၼႆႉ ၽႂ်ၶႂ်ႈႁႂ်ႈႁဵတ်းၵႂႃႇတီႈတီႈၼႃႇ၊ ၽႂ်ၶႂ်ႈတင်ႈၸိူဝ်ႉတင်ႈၵႂႃႇတီႈ မုၵ်ႉၸုမ်းၵေႃႈ သီႇႁႃႈၵေႃႉ ႁႂ်ႈၵေႃႈပဵၼ်မုၵ်ႉၸုမ်းဢႃႈ။ ပေႃးၸိူင်ႉၼၼ်ၼႆ မၼ်းမုၵ်ႉၸုမ်းသီႇႁႃႈၵေႃႉ မၼ်းတေၵႂႃႇႁဵတ်းသင်လႆႈ၊ လိူဝ်သေမႃးၶတ်းၵၼ် လိူဝ်သေဢဝ်ႁဵတ်းႁႂ်ႈပၼ်ႁႃၽၢႆႇၼႂ်းမၼ်းၵိူတ်ႇၶိုၼ်ႈ။ မၼ်းႁဵတ်းသင်လႆႈ၊ မီးတီႈၽွမ်ႉၵၼ်ၼႆႉ ၵႃႈၸူဝ်ႈႁဝ်းပႆႇၽွမ်ႉၵၼ် ႁဝ်းပႆႇႁဵတ်းသင်လႆႈ ၼႃႇ။ ပေႃးဝႃႈတိုၵ်ႉဢၢႆဝႃႈ ၸီႇဝႃႈၽဝ်ႇဝႃႈၼႆၼႆႉ ႁဝ်းပႆႇႁဵတ်းၼႃႇ။ ပေႃးတိုၵ်ႉဝႃႈ ၽၢင်တၢႆလႅၼ်ၵူၼ်းမိူင်း ၵၢၼ်လၢႆးလုၵ်ႉၽိုၼ်ႉ တိုၵ်ႉၸႂ်ႉလၢႆးၵဝ်ႇၵဝ်ႇဝႃႈ ႁဝ်းလႆႈလွင်ႈၸွႆႈထႅမ် မုင်ႈၵၼ်ၼႆႉ မိူင်းၼႆႉၸွႆႈႁဝ်း ၵၼ်ၼႆႉၸွႆႈႁဝ်း ႁဝ်းႁဵတ်းလွင်ႈၽွမ်ႉႁူမ်ႈႁဝ်း ႁဝ်းႁဵတ်းတမ်းပွင်ၸူႉၼႆႉ ႁဵတ်းၼႆလႅၼ်ၵူၼ်းမိူင်းၵၼ်ၼႃႇ မၼ်းလူဝ်ႇတူၺ်းတီႈပေႃႇလသီႇ တီႈလၢႆးႁဵတ်း ၼၼ်ႉၵေႃႈ ပဵၼ်လၢႆးၵဝ်ႇဢေႃႈၵေႃႈ ၵႃႈပူၼ်ႉမႃး ဝၼ်းၼိုင်ႈ ႁဝ်းဝႃႈမိူဝ်ႈၵႆႈၼႃႇ မတတ လႅၼ်မၼ်းၵူၼ်းမိူင်း ၵမ်းလိုၼ်းသုတ်း မတတၵေႃႈ မီးၵႃႈလႂ်မူတ်း တႅၵ်ႇမူတ်း။ UNFC ဢႃႈ ၵမ်းလိုၼ်းသုတ်းၼႃႇ ႁဝ်းဝႃႈလႄႈ UNFC လၢႆးႁဵတ်းမၼ်းမႄႈ ႁဝ်းၵေႃႈၶဝ်ႈ UNFC ၵမ်းသုတ်းထၢႆႉ ပဵၼ်ဢႃႈ UNFC ဝၼ်းမိူဝ်ႈၼႆႉ ႁႃႉ ၵမ်းၼႆႉ ဢွၼ်ၵၼ်ၸူမ်း FPNCC ၵမ်းသုတ်းထၢႆႉၵေႃႈ ၵႂႃႇၽႂ်ၵႂႃႇမၼ်းၼႆႉၵေႃႈ ၼၼ်ႉၼႃႇ မၼ်းလႅၼ်တႃၵူၼ်းမိူင်းၼႃႇ။ ၵွပ်ႈဝႃႈ ႁဝ်းလၢတ်ႈတေႃႇတႃႇသေႇဝႃႈ ၵၢၼ်ၶဝ်ႈပွႆးတိုၵ်းၼႆႉ ၶဝ်ႈပွႆးတိုၵ်းလူၺ်ႈသၽႃႇဝ။ သူၼ်းတုမ်လူၺ်ႈသၽႃႇဝ၊ ႁဵတ်းၵၢၼ်လူၺ်ႈသၽႃႇဝ၊ ၵႄႈလူၺ်ႈသၽႃႇဝ။ ဢၼ်ၼၼ်ႉၼႃႇ မၼ်းၸင်ႇဢမၼ်ႇတရႃး မၼ်းၸင်ႇဢွၵ်ႇ။ မိူၼ်ၼင်ႇ ပူႇၶျူၵ်ႈမိၼ်းဢွင်ႇလႅင်ႇလၢတ်ႈၼၼ်ႉ မၼ်းၶတ်းသၽႃႇဝ။ ပေႃးၶတ်းသၽႃႇဝၼႆ မိူင်းႁူမ်ႈတုမ်ၼႆႉ မၼ်းၵႃႈယဵၼ်လႆႈပေႃး ၵၢၼ်လုၵ်ႉၽိုၼ်ႉၼႆႉ မၼ်းဢဝ်တေႁၢႆ မၼ်းတေၵိူတ်ႇၶိုၼ်ႈထႅင်ႈတီႈၵႃႈ ပေႃးၶတ်းသၽႃႇဝၼႃႇ ၼႃႇ မၼ်းလႆႈ ၼႃႇဝႃႈ ၵၢၼ်ၵႄႈၵၢၼ်မိူင်းၵေႃႈ ၸွမ်းသၽႃႇဝပဵၼ်သင်ဢႃႈ လိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ၼႆႉ မၼ်းလူဝ်ႇတူၺ်းၶိုၼ်း။ မိူဝ်ႈဢွင်ႇသၢၼ်းသူႉၵျီႇဝႃႈ မၼ်းႁပ်ႉၶၢမ်ႇ ၼႂ်း NCA ႁပ်ႉၶၢမ်ႇဝႃႈ ၼမ်ႉၸႂ်ပၢင်လူင် ၼမ်ႉၸႂ်ပၢင်လူင်ၼႃႇ ပဵၼ်ၼမ်ႉၸႂ်ၽွမ်ႉႁူမ်ႈၼေႃႈ မၼ်းလီၼေႃႈ။ ၵွပ်ႈမီးၼမ်ႉၸႂ်ၽွမ်ႉႁူမ်ႈ မၼ်းၸင်ႇမီး ၸႃႇၶျူၵ်ႈပၢင်လူင်ၼႃႇ။ ပေႃးမီးၸႃႇၶျူၵ်ႈပၢင်လူင်ၼၼ်ႉ မၼ်းၸင်ႇလႆႈပဵၼ်မႃး ၵတိၵဝုတ်ႉပၢင်လူင်ၼႃႇ။ မၼ်းၶၢတ်ႇၵၼ်လႆႈ ၼမ်ႉၸႂ်ပၢင်လူင်ဢႃႈ ၸႃႇၶျူၵ်ႈပၢင်လူင် ၵတိၵဝုတ်ႉပၢင်လူင်ၼႆႉ မၼ်းၶၢတ်ႇၵၼ်လႆႈ။ ဢၼ်ၼႆႉပဵၼ်သၽႃႇဝ ဢၼ်ၶေႃႈတူၵ်းလူင်း ဢၼ်ႁဝ်းလႆႈၸႂ်ၵၼ်မႃးၼႃႇ။ လူဝ်ႇၶိုၼ်းၵႂႃႇၶိုၼ်းၵၼ်ၼႆၶိုၼ်းၼႃႇ။ ၵႃႈဢမ်ႇၵႂႃႇၵၼ်ၼႆ ပိူဝ်ႈၶၢမ်ႈၵၼ်ၼႆ မၼ်းတိုၼ်းလႆႈဢႃႈ။ ပေႃးတေမႃးလၢတ်ႈဝႃႈ မွၼ်းဢမ်ႇပႃးလဵဝ် မၢႆပၢင်လူင်၊ ယၢင်းၽိူၵ်ႇဢမ်ႇပႃးလဵဝ် မၢႆပၢင်လူင်၊ ရၶႅင်ႇၵေႃႈ ဢမ်ႇပႃးလဵဝ် မၢႆပၢင်လူင်၊ ဝႃႉၶဝ်ၸိူဝ်းၼၼ်ႉ ဢမ်ႇပႃးလဵဝ် မၢႆပၢင်လူင်၊ ပလွင်ၶဝ် ဢမ်ႇပႃးလဵဝ် မၢႆပၢင်လူင်။ ပေႃးဢမ်ႇပႃးၼႆ ပေႃးၼႆ ၶဝ်တေဢမ်ႇႁပ်ႉႁႃႉ မၼ်းဢမ်ႇလႆႈ။ ၵွပ်ႈသင်လႄႈ ဢမ်ႇလႆႈလႃႇ ပေႃးၼႆၼႆႉ ၶဝ်ၵေႃႈၶႂ်ႈလႆႈတီႇမူဝ်ႇၶရေႇသီႇၼေႃႈ။ ႁႃႉ ဢၼ်ႁဝ်းႁဵတ်းပၢင်လူင်ၼႆႉ ပဵၼ်တီႇမူဝ်ႇၶရေႇသီႇဢႃႈၼႃႇ။ 47 ၼႆႉ တီႇမူဝ်ႇၶရေႇသီႇဢႃႈၼႃႇ။ ၸႂ်ႈၶႃႈ။ ၶဝ်ၵေႃႈသမ်ႉလႆႈၶၢမ်ႇမႃးၼႃႇ။ ၶဝ်ၵေႃႈမူၼ်းၵေႃႈ ၶႂ်ႈလႆႈ ၵူဝ်ပႅင်ႇပျႃးတၢင်းၶုၼ်ၶွင်ၶဝ်လူး။ ယၢင်းၽိူၵ်ႇၵေႃႈ ၶႂ်ႈလႆႈၵူဝ်ပႅင်ႇပျႃးတၢင်းၶုၼ်လူး။ ၶၢင်ၵေႃႈ ၶႂ်ႈလႆႈၵူဝ်ပႅင်ႇပျႃးတၢင်းၶုၼ်လူး။ ပေႃးၶႂ်ႈလႆႈၸိူင်ႉၼႆၼႃႇ လဵဝ်မၢႆပၢင်လူင်ပႃးယဝ်ႉၼႃႇ။ မၼ်းပႃးယဝ်ႉလႄႈ။ ၸႂ်ႈၶႃႈ ၸႂ်ႈၶႃႈ။ ၶဝ်ၵေႃႈလႆႈႁပ်ႉၶၢမ်ႇ။ ပေႃးၶဝ်ႁပ်ႉၶၢမ်ႇမိူဝ်ႈၼႆႉၵေႃႈ ၶဝ်ၵေႃႈလႆႈၶဝ်ႈပႃးပၼ်ႁႃ ၶဝ်ၵေႃႈလႆႈၸွမ်း ပေႃးၼႆ ပႃႇတီႇၵၢၼ်မိူင်းၸိူဝ်းၼၼ်ႉၼႃႇ ၶဝ်ဢဝ်ဢီႈသင်လႄႈ ငဝ်ႈၶၢၼ်ပိုၼ်ႉတင်ႈပႃႇတီႇၶိုၼ်း။ ဢၼ်ၼႆႉၵေႃႈ တေလႆႈလဵပ်ႈႁဵၼ်း။ ပေႃးဝႃႈ တီႈတႄႉ ႁူဝ်သိူဝ်လႄႈ တင်းသိူဝ်ၽိူၵ်ႇ မႅၼ်ႈၵၼ်ဝႃႈၼႆ ပေႃးမႃးတူၺ်း ငဝ်ႈၶၢၼ်ပိုၼ်ႉ ၵၢၼ်ပၢႆးမိူင်းၶဝ်ၼႆႉ ၶဝ်ၵေႃႈ ႁပ်ႉၶၢမ်ႇလဵဝ် မၢႆပၢင်လူင် မိူၼ်ၵၼ်ၼေႃႈ။ ၸႂ်ႈၶႃႈ။ ပေႃးႁပ်ႉၶၢမ်ႇမိူၼ်ၵၼ်ၼႆ ဢၼ်မႃးပိူင်ႇၵၼ်ၼႆႉ ယင်းလႄႈ 8 ပီၼႆႉလႄႈ 14 ပီၼႆႉ ဢၼ်ၼၼ်ႉ မၼ်းၸႂ်ႈလွင်ႈ ပေႃးႁပ်ႉၶၢမ်ႇလဵဝ် မၢႆပၢင်လူင် မၼ်းၵေႃႈ ပေႃးၶၢမ်ႇမူတ်းယဝ်ႉလႄႈ။ ႁႃႉ 8 ပီၼႆႉ 14 ပီၼႆႉ မႃးတီႈလင်ၵေႃႈလူး။ ၶႃႈ မႃးတီႈလင်ၼႆႉၼႃႇ။ ၸႂ်ႈၶႃႈ။ တႃႇဝႃႉၶဝ်ၼႆႉၵေႃႈ ပေႃးၶဝ်ၵိုတ်းမႃးလႄႈ မိူဝ်ႈၶဝ်ၵိုတ်းၵၼ် ၶဝ်တူၵ်းလူင်းၵၼ်ၸိုင် ႁဝ်းၵေႃႈ ႁဝ်းဢမ်ႇႁူႉၸွမ်း။ ႁဝ်းဢမ်ႇႁူႉၸွမ်း။ ၶႃႈ။ ဝႃႉၼႆႉ မၼ်းလူဝ်ႇလႆႈယဝ်ႉၼႃႇ ဝၼ်းမိူဝ်ႈၼႆႉ မၼ်းၶိုၼ်းမႃးယဝ်ႉၼႃႇ။ ၵေႃႈၶဝ်တူၵ်းလူင်းၵၼ်ၸိုင် မၼ်းလူဝ်ႇပၼ်ၸွမ်းၶဝ် ဢၼ်မၼ်းတူၵ်းလူင်းၶဝ်ၵၼ် မၼ်းလူဝ်ႇမၵ်းမၼ်ႈမၼ်းၶဝ်ၵေႃႈ ဝႃႈတႄႉတႄႉၼႃႇ တႃႇဝႃႉၶဝ်ၼႃႇ။ ၶဝ်လႆႈၶၼၢတ်ႈၼေႃႈ ၵၢမ်ႇလီၼႃႇ တႃႇဝႃႉၶဝ် ပေႃးမၼ်းမၵ်းမၼ်ႈၶဝ် ၵေႃႈမၼ်းပႆႇမၵ်းမၼ်ႈၶဝ်။ ဢဝ်ဝႃႈ NCA ၼႆႉ လူင်းထႅင်ႈ လူင်းထႅင်ႈ ဝႃႈၼႆ ၵွပ်ႈပိူဝ်ႈၶဝ်ၵိုတ်းႁဝ်းလႃႇ ပေႃးဝႃႈတႄႉၵေႃႈ ၶဝ်ၵေႃႈဢမ်ႇလူဝ်ႇလူင်းထႅင်ႈၵေႃႈဝႃႈ ၶဝ်လူဝ်ႇဢုပ်ႇၵၢၼ်မိူင်းၵမ်းလဵဝ်ဢႃႈ။ ဢၼ်ၼႆႉ ၶဝ်လူဝ်ႇလႆႈႁပ်ႉဢႃႈ ဝႃႈတႄႉတႄႉ။ မိူၼ်ၼင်ႇ ၶၢင်ၵေႃႈ ၵိုတ်းသိုၵ်းၵၼ်ၼႃႇ သမ်ႉပဵၼ်ပၢင်တိုၵ်းၵၼ်ၼႃႇ။ ၵွပ်ႈပိူဝ်ႈၶဝ်ပဵၼ်ပၢင်တိုၵ်းၵၼ်ၼႃႇ မၼ်းလူဝ်ႇဢုပ်ႇၵၼ်ၼႃႇ။ ဝႃႉၶဝ်ဢမ်ႇလႆႈပဵၼ်ပၢင်တိုၵ်းၵၼ်ၼေႃႈ။ ယိုဝ်းပွၵ်ႈ ယိုဝ်းပွၵ်ႈၼေႃႈ။ ၶဝ်တူၵ်းလူင်းၵၼ်ဝႆႉၸိုင် ႁဝ်းဢမ်ႇႁူႉလႄႈ။ ၶႃႈ။ ၶၢင်ၼႆႉ ၶဝ်ပဵၼ်ပၢင်တိုၵ်းၵၼ် လူဝ်ႇဢုပ်ႇၵၼ်။ ၶႃႈ။ လူဝ်ႇၶိုၼ်းမီးဢုပ်ႇၵၼ် ဝႃႈပဵၼ်ပၢင်တိုၵ်းၵၼ်ၼေႃႈ။ ယႂ်ႇလူး ၶဝ်ၵႂႃႇတိုၵ်းမိူင်းၶၢင်။ ၸႂ်ႈၶႃႈ။ လူႉၼႆႉ လူႉယႂ်ႇသုမ်းၼမ်ဢဝ်လူး။ ၸႂ်ႈၶႃႈ။ ၵူၼ်းမိူင်းၵေႃႈ လူႉယႂ်ႇသုမ်းၼမ်၊ တပ်ႉသိုၵ်းတင်းသွင်ၽၢႆႇ လူႉယႂ်ႇသုမ်းၼမ်။ တိုၵ်းမိူင်းၶၢင်ၼႆႉ မၼ်းၸၢင်ႈငၢႆႈလူး။ ၼႃႇ ၸႂ်ႁၵ်ႉၶိူဝ်း ယင်းလီယွင်ႈ ၸုမ်းၶၢင် မၢၼ်ႈၶဝ်ႈမၢင်ႇၶဝ် ၶဝ်ႈတင်း 2-3 ပီၼႆႉ ၶဝ်ဢမ်ႇတႅၵ်ႇၵၼ်ၼေႃႈ။ သမ်ႉၶိုၼ်းႁၵ်ႉၵၼ်ထႅင်ႈဝႃႈၼေႃႈ။ တပ်ႉသိုၵ်းၶဝ်ဢမ်ႇတႅၵ်ႇၵၼ်ၼေႃႈ။ တေလႆႈဝႃႈ ၶၢင်ၶဝ်ၵုမ်းၵမ်သိုၵ်းၶဝ်လႆႈ။ တႆးႁဝ်းၼႃႇ တမ်းပႆႇတိုၵ်းၵေႃႈ ပေႃးတႅၵ်ႇၵၼ်ယဝ်ႉလႃႇ ပိူၼ်ႈလွၵ်ႇဝႆႉ။ မီးတီႈဝႃႈ မႄႈႁၵ်ႉၽွမ်ႉၸွႆႈ ၸဝ်ႈၵွၼ်းၸိူင်းသင်ႇသွၼ်မႃး။ တႃႇတေဢမ်ႇတႅၵ်ႇၵၼ်ၼႆႉ ၶဝ်လူဝ်ႇမေႃမႄးၵၼ်ၽၢႆႇၼႂ်း ၽၢႆႇၼႂ်းႁဝ်းဢႃႈ မႄးၵၼ် ၽၢႆႇၼႂ်းႁဝ်းလူဝ်ႇပၼ်တၢင်းႁူႉၵၼ် ၽၢႆႇၼႂ်းႁဝ်းလူဝ်ႇၽွမ်ႉႁူမ်ႈၵၼ်။ ပေႃးၼႂ်းၽၢႆႇၼႂ်းႁဝ်းမႄးၵၼ် ၽၢႆႇၼႂ်းႁဝ်းၽွမ်ႉႁူမ်ႈၵၼ် ႁဝ်းၸင်ႇလႆႈၽွမ်ႉႁူမ်ႈၵၼ်တင်းသဵင်ႈ။ ပေႃးၽွမ်ႉႁူမ်ႈၵၼ်ယဝ်ႉၵွၼ်ႇ ႁဝ်းလူဝ်ႇမေႃပူၵ်းပွင်ၵၼ်။ ပေႃးမေႃပူၵ်းပွင်ၵၼ် မေႃၵႅတ်ႇၶႄပၼ်ၵၼ်ယဝ်ႉၼႆ ဢၼ်ၼၼ်ႉလႄႈ ႁဝ်းၸင်ႇလႆႈၵႅတ်ႇၶႄၸိူဝ်ႉၸၢတ်ႈ။ ပေႃးႁၼ်သုၼ်ႇတူဝ်ၼႆႉ ႁၼ်ၼိုင်ႈပွတ်းၼိုင်ႈယွမ်ႇၼႆႉ မီးမႃႇၼ တေႃးသ လေႃးၽ တူဝ်ႁဝ်း မႄးလႆႈၶိုၼ်းပေႃးၼႆ ၵမ်းလိုၼ်းမႃးၵေႃႈ ၸဝ်ႈၵဝ်ႇမီးမုၵ်ႉၸုမ်းၼၼ်ႉ ၸဝ်ႈၵဝ်ႇမုၵ်ႉၸုမ်း ၸဝ်ႈၵဝ်ႇၵေႃႈၵႂႃႇ။ မိူၼ်ႁဝ်းဝႃႈၼႃႇ မုၵ်ႉၸုမ်းမၼ်းၵွႆမႃး တင်းသဵင်ႈၸိူဝ်းၼႆႉ ၽၢႆႇၼႂ်းလၢႆလၢႆ။ ယႃႇပေဝႃႈ မုၵ်ႉၸုမ်းသိုၵ်းဢႃႈ မုၵ်ႉၸုမ်းတူင်ႇဝူင်းၵူၼ်းၵေႃႈ ၵွႆၼၼ်ႉ ၽၢႆႇၼႂ်းၵေႃႈ ထွမ်ႇၵႂႃႇယႃႉၶဝ်ၼေႃႈ။ ၸႃႉ ၼႆႉ ပီႈတင်းႁဝ်းၼႆႉၼႆႉ ၶဝ်ဢမ်ႇၸႂ်ႈယၢၼ်ႇသူႇၼႃႇ။ ၶဝ်ၵေႃႈ ဢမ်ႇမၵ်းမၼ်ႈႁဝ်းပဵၼ်ယၢၼ်ႇသူႇၼႃႇ၊ ႁဝ်းၵေႃႈ ဢမ်ႇမၵ်းမၼ်ႈၶဝ်ပဵၼ်ယၢၼ်ႇသူႇ။ မၼ်းပဵၼ်ပၼ်ႁႃလဵၵ်ႉလဵၵ်ႉၼွႆႉၼွႆႉ မၼ်းပဵၼ်ၵိူတ်ႇဢဝ်ၸိူင်ႉၼၼ်ၼႆႉ မၼ်းၵေႃႈလူဝ်ႇလႆႈဢုပ်ႇၵၼ် ၵႄႈလိတ်ႈၵၼ်ၼႃႇ။ ယႃႇပေဝႃႈ ၼႂ်းၸုမ်းၵူၺ်းၵေႃႈ မီးပၼ်ႁႃၼႃႇ၊ ယႃႇပေဝႃႈ တၢင်ႇၸုမ်း ၼႂ်းၸုမ်းႁဝ်းၵူၺ်းၵေႃႈ မီးပၼ်ႁႃလႄႈ။ ၸုမ်းၶဝ် ၸုမ်းႁဝ်းၼႆႉ လူႇဢွၼ်ႇတၢင်းတႂ်ႈၼႆႉ ၸၢင်ႈမီးပၼ်ႁႃၼႆႉ ဝႃႈလႆႈၼႃႇ။ ၵေႃႈမီးပၼ်ႁႃ မၼ်းတိုၼ်းလူဝ်ႇဢုပ်ႇၵၼ်။ ပေႃးဝႃႈၶဝ်ၵေႃႈဝႃႈ ႁၵ်ႉၸိူဝ်ႉၸၢတ်ႈဢေႃႈ ႁဝ်းၵေႃႈႁၵ်ႉၸိူဝ်ႉၸၢတ်ႈဢေႃႈ၊ ၶဝ်ငဝ်ႈၶၢမ်ႇပိုၼ်ႉပၢင်လူင်ဢေႃႈ ႁဝ်းၵေႃႈငဝ်ႈၶၢမ်ႇပိုၼ်ႉပၢင်လူင်ဢေႃႈ။ ၵၢၼ်မိူင်းၼႆႉ မၼ်းႁူမ်ႈၵၼ်ၼႆႉ မၼ်းတေႁဵတ်းသင်လႆႈလႃႇ။ ႁဝ်းၵေႃႈဢမ်ႇႁဵတ်းလႆႈ ၶဝ်ၵေႃႈဢမ်ႇႁဵတ်းလႆႈ။ မၼ်းယူႇတီႈငဝ်ႈၶၢမ်ႇပိုၼ်ႉၶေႃႈယုမ်ႇယမ်။ ၶႃႈ။ ၵူၺ်းၵႃႈ ပေႃးဢမ်ႇၶႂ်ႈၽွမ်ႉႁူမ်ႈၵၼ်ၼႆ မၼ်းမီးလွင်ႈတၢင်းႁေ ဢဝ်မႃးသႂ်ႇၼမ်ၼႃႇ။ ႁႃႉ ၵွပ်ႈဢၼ်ၼႆႉ ၵွပ်ႈဢၼ်ၼႆႉ ဢဝ်သင်မႃးၵွပ်ႈဢၼ်ၼႆႉတိၵ်းဢႃႉ မၼ်းႁႃၶေႃႈဢၢင်ႈမၼ်းလႆႈဢႃႉ ပေႃးဢမ်ႇၶႂ်ႈၽွမ်ႉႁူမ်ႈၵၼ်။ ယွၼ်ႉပိူဝ်ႈၸိူင်ႉၼႆ ယွၼ်ႉပိူဝ်ႈၸိူင်ႉၼႆ ၶေႃႈဢၢင်ႈမၼ်းလႆႈ။ ပေႃးၶႂ်ႈၽွမ်ႉႁူမ်ႈၵၼ်ၼႆႉ မၼ်းလူဝ်ႇမီးၶေႃႈဢၢင်ႈဢီႈသင် ႁႃႉ ၽွမ်ႉႁူမ်ႈၵၼ်လႆႈၵမ်းလဵဝ်။ ၸဝ်ႈၵွၼ်းၸိူင်း ယၢမ်ႈလၢတ်ႈဝႃႈ ဢၼ်ၵဝ်ၶႃႈယွၼ်းလွင်ႈၽွမ်ႉႁူမ်ႈၼႆႉ ဢမ်ႇၸႂ်ႈၵဝ်ၶႃႈမီးငိုၼ်း၊ ၽွမ်ႉႁူမ်ႈၵၼ်မႃးပွင်ဢႃႈ၊ ၽွမ်ႉႁူမ်ႈၵၼ်မႃးႁဵတ်းဢႃႈ၊ ၽွမ်ႉႁူမ်ႈၵၼ်မႃးၵိၼ်ဢႃႈ။ ၵွပ်ႈၼၼ် ၸႂ်ႈဝႃႈ ပေႃးမႃးၽွမ်ႉႁူမ်ႈၵၼ်ၼႃႇ ႁဝ်းတေမႃးပၼ်ၵွင်ႈသူ ႁဝ်းတေပၼ်ငိုၼ်းသူ ႁဝ်းတေဢဝ်ပုၼ်ႈၽွၼ်းသူ မၼ်းမူတ်းဢႃႈ။ မၼ်းၸႂ်ႈ ၵၢၼ်လၢႆးလုၵ်ႉၽိုၼ်ႉၼႆႉ ၽႂ်တေဢဝ်ပုၼ်ႈၽွၼ်းၽႂ်လႆႈလႃႇ။ ႁႃႉ ၽွမ်ႉဢဝ်ပုၼ်ႈၽွၼ်းၽႂ်လႆႈ။ ၵွပ်ႈပိူဝ်ႈၵၢၼ်လုၵ်ႉၽိုၼ်ႉမႃးၼႆႉ ၸုၼ်ႉပုၼ်ႈတႃႇသုၼ်ႇတူဝ်ႁဝ်းၼႆႉ ဢဝ်တႃႇလႆႈႁဵတ်းတႃႇၸိူဝ်ႉၶိူဝ်းဝၢၼ်ႈမိူင်းၼႃႇ။ ပိူင်ပဵၼ်ၽွၼ်းလီပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်း မိူဝ်ႈလႂ်ၼႆႉ မၼ်းလူဝ်ႇႁဵတ်းၼၼ်ႉၵူၺ်းၼႃႇ။ ၸၢင်ႈလူဝ်ႇႁဵတ်းယၢင်ႇလဵဝ် မီးငိူၼ်ႈၶႆယၢင်ႇလဵဝ် ပေႃးၶႂ်ႈၽွမ်ႉၵၼ်ၼႃႇ။ ၸႂ်ႈ ၸႂ်ႈ။ ဢၼ်ၼၼ်ႉၼႆႉ မၼ်းပဵၼ်ၽွင်ႈၶေႃႈၵႂၢမ်း ဢဝ်ၶဵမ်ၸီႉႁူဝ်ၸႂ်ဢဝ်ၼႃႇ၊ ဢဝ်ၶဵမ်ပၵ်းႁူဝ်ၸႂ်ဢဝ်ၼႃႇ။ သၽႃႇဝၼႆႉ လၢတ်ႈၼႆႉ ၶႂ်ႈႁႂ်ႈၽွမ်ႉၵၼ်၊ ပိူၼ်ႈႁဵတ်းႁႂ်ႈႁဝ်းမႃးၽွမ်ႉၵၼ်ၼႆႉ သၽႃႇဝ။ ၵူၺ်းၵႃႈ ၼီႈပျူႇႁႃႇယႃႉၼႆႉ ၶဝ်မီးဢၼ်သွၼ်ႈဝႆႉတၢင်းလင်ၶဝ်ဝႆႉယူႇ၊ ၶဝ်လၢတ်ႈၵႂၢမ်း ၶဝ်သွၼ်ႈဝႆႉ။ သၽႃႇဝၼႆႉ ၶဝ်ဢမ်ႇၶႂ်ႈႁႂ်ႈၽွမ်ႉၵၼ်ၼေႃႈ။ ၶႃႈ ၶႃႈ။ ၵူၺ်းၵႃႈ ဢၼ်ၶဝ်လၢတ်ႈၵႂၢမ်းၼႆႉ မၼ်းပၵ်းဢဝ်ႁူဝ်ၸႂ်ဢႃႈ ၶဝ်လူဝ်ႇလႆႈဝူၼ်ႉဢႃႈ။ ၶႅၼ်းၼႆ ယၢင်ႇသူမႃးလၢတ်ႈၸိူင်ႉၼႆ။ ၶေႃႈၵႂၢမ်းသုၼ်ႇဝူဝ်းလၢတ်ႈဝႆႉၼႃႇ၊ ယၢင်ႇသူဢၼ်မႃးယွင်ႈဢၢမ်းႁဝ်းၼၼ်ႉ မၼ်းတေမႃးၵိၼ်ႁဝ်းဢႃႈ။ ယၢင်ႇသူဢၼ်ယွင်ႈဢၢမ်းႁဝ်းၼၼ်ႉ မၼ်းတေမႃးၵိၼ်ႁဝ်းဢႃႈ ၼႃႇ။ ၵူၺ်းၼႃႇ မၼ်းတေၵိၼ်ၸိူင်ႉႁိုဝ်။ ၶႃႈ ၶႃႈ။ ၽူႈၶဵၼ်ဢၼ်ပွင်ႇဢၼ်လၢၼ် ဢၼ်ႁၢဝ်ႈႁႅင်းမႃးၸိူဝ်းႁဝ်းၼႆႉ မၼ်းဢူၼ်ႈဢွၼ်ႇဢဝ် ၶဝ်ဢမ်ႇလီၵူဝ်။ ၼႆႉသုၼ်ႇမူးလၢတ်ႈဝႆႉ 2000 ပီ ၼႃႇ။ ဢေႃႈ ၶႃႈ ၶႃႈ။ ႁဝ်းမီးဝႆႉပႅတ်ႇၵၢၼ်၊ ႁဝ်းယုမ်ႇယမ်ဝႃႈ ၸုမ်းဝႃႉၶဝ်ၵေႃႈမီး ၼႃႇ၊ ဝႃႉၶဝ်ၵေႃႈမီး၊ ၸဝ်ႈပၢင်ၽႃႉၵေႃႈမီး၊ ၶဝ်ၵေႃႈႁူႉဢႃႈ၊ ၶဝ်ဢမ်ႇၽွမ်ႉႁူမ်ႈၵၼ်ၼၼ်ႉလႄႈ။ ၸဝ်ႈပေႃးယူႇၶႅင်ၵေႃႈႁူႉဢႃႈ၊ ပေႃးဢမ်ႇၽွမ်ႉၵၼ်ၼၼ်ႉလႄႈ။ ဝႃႉတင်း တပ်ႉမတေႃႇ ဝၼ်းမိူဝ်ႈၼႆႉ မၼ်းလဵၼ်ႈၵၼ် မၼ်းၸၼ်ႉမၼ်းသုင်ၶိုၼ်ႈမႃး။ တပ်ႉမတေႃႇၵေႃႈ မၼ်းယူႇဝႃႉလႃႈ၊ ဝႃႉၵေႃႈ မၼ်းယူႇတပ်ႉမတေႃႇလႃႈ ဝၼ်းမိူဝ်ႈၼႆႉ။ ၶႃႈ။ ဝၼ်းၼိုင်ႈမႃး တေလႆႈလႅၵ်ႈလၢႆႈမႃးၼၼ်ႉ ၶဝ်ႁူႉဢႃႈ၊ ပေႃးယူႇၸၢင်ႈႁူႉ ဝႃႈႁဝ်းလႅၵ်ႈလၢႆႈမႃးၼႃႇ ၶဝ်ႁူႉ။ တပ်ႉမတေႃႇၵေႃႈ ပွႆႇဝႆႉၼၼ်ႉၼၼ်ႉလႆႈၼႃႇ ၶဝ်ၵေႃႈႁူႉဢႃႈ။ ဝၼ်းမိူဝ်ႈၼႆႉၼႆႉ မၼ်းပဵၼ်ငဝ်းလၢႆးၵၢၼ်မိူင်းၸၼ်ႉသုင်ၶိုၼ်ႈ။ ပေႃးႁူႉၸိူင်ႉၼႆၼႆႉ တေယူႇလၢႆလၢႆဢႃႈ။ လႆႈ ၵဝ်ၶႃႈၵေႃႈႁူႉ ငဝ်းလၢႆးဝၢၼ်ႈမိူင်း မၼ်းယူႇဝႃႈၸိူင်ႉၼႆ။ ၵူၺ်းၵႃႈ ထိုင်ၶိင်ႇၼိုင်ႈမႃး မၼ်းမီးသွင်တၢင်းမၼ်း ၶဝ်တေႁူမ်ႈၵၼ် တိုၵ်းၽူႈၶဵၼ် ဢမ်ႇၼၼ် တေႁူမ်ႈၽူႈၶဵၼ်ၼႆႉ ၶိုၼ်းတိုၵ်းၵၼ်ၼႆႉ ႁႃႉ မၼ်းလိူၵ်ႈၶိုၼ်းသွင်ဢၼ်ၵၼ်ၼႃႇ။ ၵူၺ်း ပေႃးသဵၼ်ႈၼႆႉ တေႁူမ်ႈၽူႈၶဵၼ်ၼႆႉ တိုၵ်းၵၼ်ဝႃႈၼၼ်ၼႃႇ ႁဝ်းထၢင်ႇလႆႈ ႁဝ်းထၢင်ႇၼႃႇ မၼ်းလႆႈၵႄႈယဝ်ႉ ၸုမ်းလႂ်ၵေႃႈယဝ်ႉ မၼ်းႁူႉဝႃႈမၼ်းၼႃႇ မၼ်းဢုပ်ႇၵၼ် မွၵ်ႈတိုၵ်းၵၼ်ၼႆႉၼႃႇ ယဝ်ႉ ၶဝ်မႃးတိုၵ်းႁဝ်းၵေႃႈဢမ်ႇလႆႈ ႁဝ်းၵႂႃႇတိုၵ်းၶဝ်ၵေႃႈဢမ်ႇယဝ်ႉ တွင်ႈဢုပ်ႇၵၼ် သဵၼ်ႈတၢင်းဢုပ်ႇၵၼ်။ ၶႃႈ မၼ်းမီးတၢင်းလႂ် မီးတၢင်းဢုပ်ႇၵၼ်ၼၼ်ႉလႄႈ ၶႃႈ မၼ်းၵေႃႈဢမ်ႇယၢပ်ႇႁႃႉၼေႃႈ TNLA ၶဝ်ၶႂ်ႈလႆႈသုၼ်ႇဢုပ်ႉပိူင်ႇၶွင်ၶဝ်ၼႆႉ ဢၼ်မၼ်းပၼ်ၼၼ်ႉၼႃႇ ၶဝ်ၵေႃႈဢမ်ႇၵၼ်သုၵ်ႉသၵ်ႉဢီႈသင်ၼေႃႈ။ ၶဝ်တေဢမ်ႇၶဝ်ႈၵႂႃႇၼႃႇ ၼမ်ႉသၼ်ႇ ၼိူဝ်သၼ်လွႆၸိူဝ်းၼၼ်ႉ ပေႃးၶႂ်ႈၶဝ်ႈၵႂႃႇ ၶဝ်ႈၵႂႃႇလႆႈမူတ်းဢႃႈ။ ၵႂႃႇတင်ႈတပ်ႉဝႆႉယူႇဝႆႉၼၼ်ႉၼႆႉ ၵွပ်ႈပိူဝ်ႈသင် ၶႂ်ႈဢုပ်ႇၵၼ် တွင်ႈဢုပ်ႇၵၼ်။ ယဝ်ႉႁႃႉ ပိူင်လူင်ႁႃႉ မၼ်းယူႇတီႈဝႃႉၼႆႉ။ ပေႃးဝႃႈ သူယႃႇပေယိုဝ်းၵၼ်ၼႃႇ သူယႃႇပေယိုဝ်း RCSS ၼႆၵေႃႈ မၼ်းၵေႃႈယဝ်ႉ။ ၶႃႈ။ ပၼ်ႁႃယႂ်ႇႁႃႉၼႆၵေႃႈ ပေႃးမႃးတူၺ်းတၢင်းၵၢၼ်မိူင်းၼႆႉ မၼ်းၵေႃႈဢမ်ႇယႂ်ႇ။ ပေႃးမႃးတူၺ်းတၢင်းၵၢၼ်သိုၵ်းၼႆႉ မၼ်းယႂ်ႇ။